ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၶႃႈ လႆႈၶူးသႅင်ၼမ်ႉ မႃးၵႅတ်းၶူၼ်ႁူဝ်ၼႆႉၶႃႈၼေႃႈ၊ မႃးပၼ်ၵူၼ်းတီႈၶဝ်ၽိုၵ်းၵႅတ်း တွၼ်ႈတႃႇတေၵႂႃႇပိုတ်ႇလၢၼ်ႉၼႆႉၶႃႈၼေႃႈ၊ ၵေႃႈလႆႈၵုသူဝ်ႇၸွမ်းၶႃႈ။ ဝၢႆးၼၼ်ႉၵေႃႈ လႆႈႁႅင်းႁႅၼ်းတူဝ် တႃႇတေၵႂႃႇလူႇလိူတ်ႈ တီႈလူင်းပၢၼ်းၼၶွၼ်းၽိင်းၼႆႉၶႃႈၼေႃႈ၊ တႃႇၸွႆႈလိူဝ်ၵူၼ်း။ မိူဝ်ႈၼႆႉ လႆႈၵုသူဝ်ႇၸွမ်း ၵႅတ်းၶူၼ်ႁူဝ်ၸွမ်း လႆႈလူႇလိူတ်ႈၸွမ်းၼႆႉၶႃႈ။ ၵၢၼ်သိုပ်ႇၶၢဝ်းတၢင်း ၶႃႈတင်းၶူးသႅင်ၼမ်ႉၵေႃႈ ၶီႇလူတ်ႉၶိူင်ႈၵႂႃႇၼႆႉၶႃႈၼေႃႈ။ ၶႃႈလႄႈတင်းၶူးသႅင်ၼမ်ႉၵေႃႈ မႃးထိုင်တီႈလူင်းပၢၼ်းၼၶွၼ်းၽိင်းဢၼ်ၼႆႉၶႃႈၼေႃႈ၊ ၵေႃႈပႆၵႂႃႇတႃႇတေၵႂႃႇလူႇလိူတ်ႈတီႈ မၼ်းတေမီးတီႈမၼ်းၼႆႉၶႃႈ၊ မီးယူႇၸၼ်ႉသွင်ၼႆႉၶႃႈၼေႃႈ။ ၵေႃႈပေႃးဝႃႈႁဝ်းမႃးၼႆႉၵေႃႈ ဢမ်ႇႁူႉၼႆႉၵေႃႈ ထၢမ်တူၺ်း ဢၼ်ပဵၼ်ၵူၼ်းယူႇႁိမ်းႁွမ်းၸိူဝ်းၼၼ်ႉၵေႃႈလႆႈၼႆႉၶႃႈ၊ ပိူၼ်ႈႁူႉၵၼ်ၶႃႈ။ ပေႃးပိူၼ်ႈႁူႉ ပိူၼ်ႈတေလၢတ်ႈၼႄ၊ ပေႃးပိူၼ်ႈဢမ်ႇႁူႉၵေႃႈ ႁဝ်းၵေႃႈထၢမ်ထႅင်ႈၵေႃႉၼိုင်ႈၼႆႉၶႃႈ။ ဢေႃႈၶႃႈ ၶႂ်ႈတွင်ႈထၢမ်တူၺ်းၶူးသႅင်ၼမ်ႉၶႃႈၼေႃႈ၊ သင်ဝႃႈပီႈၼွင်ႉဢၼ်တိုၵ်ႉတူၺ်းယူႇတေႃႈလဵဝ် ၶႂ်ႈလူႇလိူတ်ႈ မီးၸႂ်ဝႃႇသၼႃႇ တႃႇတေႁဵတ်းၵုသူဝ်ႇ ၶႂ်ႈလူႇလိူတ်ႈ ယဝ်ႉၵေႃႈ တေမီးၶျွင်ႈတၢင်းလႂ် တီႈတေလႆႈလူႇၼေႃႈ၊ မီးတၢင်းလႂ်ၽွင်ႈ တီႈတေလႆႈပရိၸၢၵ်ႈလႆႈၼႆၶႃႈ။ ဢေႃႈၶႃႈ ဢၼ်တႃႇတေလူႇလိူတ်ႈၽွင်ႈ သင်ဝႃႈၽႂ်ၶႂ်ႈလူႇၼႆၶႃႈၼေႃႈ၊ မၼ်းၵေႃႈတေမီး ပိူၼ်ႈႁွင်ႉၵေႃႈ တီႈႁူင်းပၢၼ်းလူႇလိူတ်ႈၼႆၶႃႈၼေႃႈ၊ တေႃႈလဵဝ်တႄႉ ပိူၼ်ႈတိုၵ်ႉမီးႁဵတ်းသၢင်ႈမႂ်ႇၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ သင်ဝႃႈၽႂ်လူႇၼႂ်းယၢမ်းတေႃႈလဵဝ်ၼႆႉ ၼႂ်းလိူၼ်ၼႃႈလိူၼ်ၼႆႉၼႆႉ မိူဝ်ႈလႂ်တေမႃးၼၼ်ႉၶႃႈၼႃႇၼေႃႈ၊ ၵေႃႈတေမီးတီႈၼၶွၼ်းၽိင်းၶႃႈၼေႃႈ၊ တီႈၸမ်တီႈသုတ်းၼႆႉၶႃႈၼေႃႈ၊ ႁူင်းပၢၼ်းၽၢႆငႄႈၼႆႉၶႃႈၼေႃႈ၊ ယဝ်ႉၵေႃႈတီႈႁူင်းပၢၼ်းသူၼ်တွၵ်ႇ ဝႃႈၸိူင်ႉၼၼ်ၵေႃႈ ႁဝ်းၵေႃႈၽိမ်းၶဝ်ႈတူၺ်းၼႂ်းၵူးၵိူဝ်ႇၼၼ်ႉၶႃႈၼေႃႈ၊ ၶိူၼ်ႈထီႈ ပရိၸၢၵ်ႈလူႁိတ်ႈ ၶိူၼ်ႈထီႈၼႆႉၶႃႈၼေႃႈ၊ ပဵၼ်ၵႂၢမ်းထႆးၵေႃႈ ႁဝ်းၵေႃႈလွင်းသွၵ်ႈႁႃတူၺ်းၼႂ်းၵူးၵိူဝ်ႇၼၼ်ႉၶႃႈၼေႃႈ။ တႄႇဢၼ်ငၢႆႈတီႈသုတ်းၵေႃႈၶိုဝ်း ၼၶွၼ်းၽိင်း တီႈမၼ်း တီႈပီႈၼွင်ႉတႆးႁဝ်းႁူႉၼၼ်ႉၶႃႈၼေႃႈ၊ ငၢႆႈသုတ်းဢၼ် ၶၢဝ်းယၢမ်းၵေႃႈ 8 မူင်းၶိုင်ႈ ထိုင် ပၢႆ 3 မူင်းၶိုင်ႈၼႆႉၶႃႈၼေႃႈ။ ၵေႃႈႁဝ်းၵေႃႈတဵမ်တူဝ်ႁႂ်ႈမႃး။ ၵမ်းၼႆႉ ၶၼ်ႈတွၼ်ႈၼၼ်ႉ တႃႇတေပရိၸၢၵ်ႈၼႆႉ သင်ၸိူဝ်ႉႁဝ်းၶႃႈ ၶႂ်ႈမႃးလူႇ ၶႂ်ႈပရိၸၢၵ်ႈၼႆၶႃႈၼေႃႈ၊ ႁဝ်းလူဝ်ႇၽၵ်ႉၽွၼ်ႇႁႂ်ႈၽဵင်းၽေႃး ႁႂ်ႈၵိၼ်ပၼ်လွင်ႈဢႃႁၢၼ်ၼၼ်ႉၶႃႈၼေႃႈ၊ လွင်ႈၶဝ်ႈၽၵ်းႁႂ်ႈတဵမ်ထူၼ်ႈ။ ယဝ်ႉၵေႃႈ ပေႃးမႃးၵေႃႈ တေလႆႈမႃးၸၢင်ႈၼမ်ႉၼၵ်းႁႄ ယဝ်ႉၵေႃႈမႃးဝတ်ႉၶႂၢမ်းတၼ်းႁႄ ယဝ်ႉၵေႃႈ ပိူၼ်ႈၵေႃႈတေၸေႃႇတူၺ်းလိူတ်ႈႁဝ်းဝႃႈ တေၽၢၼ်ႇ ၽၢၼ်ႇၼၼ်ႉၶႃႈၼေႃႈ။ ပေႃးၽၢၼ်ႇၵေႃႈၵိၼ်ၼမ်ႉၼမ်ၼမ်ႁႄ ၵေႃႈ ၵမ်းၵေႃႈလႆႈၶဝ်ႈ ၸႂ်ႉၶၢဝ်းယၢမ်းမွၵ်ႈပရမၢၼ်း 10 ၼႃးထီး 15 ၼႃးထီးၵေႃႈယဝ်ႉၶႃႈၼေႃႈ။ ႁဝ်းၵေႃႈလႆႈၸွႆႈဢသၢၵ်ႈပိူၼ်ႈဢၼ်ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ မီးၵူၼ်းၵပ်းသိုပ်ႇမႃး ယူႇဢမ်ႇလီၵိၼ်ဝၢၼ်ႁႄ လူႇလိူတ်ႈၼႃႇ ၵိုင်ႉၵၢင်ႉၼႆႉၶႃႈၼေႃႈ၊ ၺႃးၽေးၵိုင်ႉၵၢင်ႉႁႄ လူႇလိူတ်ႈၼႆၵေႃႈ ႁဝ်းၵေႃႈ ၵပ်းသိုပ်ႇမႃးလႆႈ လႄႈၵေႃႈ ႁဝ်းၵေႃႈၵႂႃႇ တိတ်းတေႃႇတၢင်းႁူင်းပၢၼ်းၼၼ်ႉ တီႈဢၼ်ၶဝ်လူႇၼၼ်ႉၶႃႈၼႃႇၼေႃႈ။ ႁဝ်းၵေႃႈလၢတ်ႈၸိုဝ်ႈလၢတ်ႈသဵင်ႁႂ်ႈၼႆၵေႃႈ တေပဵၼ်ထႅင်ႈတိုဝ်ႉတၢင်းၼိုင်ႈၼႆၶႃႈၼေႃႈ။ တႄႇသင်ၸိူဝ်ႉဝႃႈ ဢမ်ႇမီးၽႂ်ထူပ်းၽေးၵိုင်ႉၵၢင်ႉသင်လႄႈၼႆ ႁဝ်းၶႂ်ႈလူႇဝႆႉ 3 လိူၼ်ၼိုင်ႈပွၵ်ႈၼၼ်ႉၶႃႈၼႃႇၼေႃႈ။ တီႈႁူင်းပၢၼ်းၼၶွၼ်းၽိင်းႁႄ ယဝ်ႉၵေႃႈ တီႈၵႃႇၶျၢတ်ႈၼႃႇ တေႃႈလဵဝ်တႄႉ ပိူၼ်ႈပပ်ႉပုင်မႃးယူႇ လႄႈၵေႃႈ တီႈႁူင်းပၢၼ်းသူၼ်တွၵ်ႇၼႆၶႃႈၼေႃႈ တီႈငၢႆႈတီႈသုတ်း မီးၵူႈဝၼ်းၶႃႈၼေႃႈ ဝၼ်းၸၼ်ထိုင်ဝၼ်းဢႃးတိတ်ႉၼၼ်ႉၶႃႈၼေႃႈ။ ဢေႃႈၶႃႈ မီးၼင်ႇၼႆၶႃႈ။ ဝၢႆးလူႇလိူတ်ႈယဝ်ႉၼႆၶႃႈၼေႃႈ ၶူးသႅင်ၼမ်ႉၵေႃႈ ဢွၼ်ၵႂႃႇၵိၼ်ၵူၺ်ႇတဵဝ်ၸေးၼႆၶႃႈၼေႃႈ။ မီးလၢၼ်ႉၸေးတီႈဢမ်ႇမီးၼိူဝ်ႉမီးပႃၶႃႈ ပဵၼ်ဢႃႁၢၼ်ၸေးၼႆၶႃႈၼေႃႈ။ ၵေႃႈဝၢႆးၼၼ်ႉၵႂႃႇၵိၼ်ၼႆၶႃႈၼေႃႈ လႆႈဝႃႈၵၢမ်ႇလီတႄႉ ယဝ်ႉၵေႃႈ ဢၼ်ပဵၼ်ၸဝ်ႈၶွင်လၢၼ်ႉၶဝ်လဵင်ႉၼႆၶႃႈၼေႃႈ ၵေႃႈလၢတ်ႈၶဝ်ဝႃႈ ႁဝ်းၵေႃႈလူႇလိူတ်ႈမႃးၸိူင်ႉၼၼ် ၶဝ်ၵေႃႈၶႂ်ႈလႆႈၵုသူဝ်ႇၸွမ်း ၶဝ်ၵေႃႈလဵင်ႉၶႃႈလႄႈတင်းၶူးသႅင်ၼမ်ႉ ၵူၺ်ႇတဵဝ်ၸေးၼႆၶႃႈ။ ထိုဝ်ဝႃႈပဵၼ်သုၼ်ႇသူပ်းတႄႉတႄႉၼႆၶႃႈ။